ၵမ်းၼႆႉ ႁဝ်းၶႃႈ ၶိုၼ်းၶဝ်ႈမႃးထွမ်ႇၶၢဝ်ႇငၢဝ်းၶႃႈ တီႈတၢင်း ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႇဝိတ်ႉ 19 ဢိတ်းၼိုင်ႈၼႆၶႃႈၼေႃႈ။ ၶူဝ်ႇဝိတ်ႉ 19 တီႈတၢင်းၼွၵ်ႈမိူင်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈ မိူင်းၵူဝ်းရီးယႃးၸၢၼ်း ဢိတ်းၼိုင်ႈၼႆၶႃႈၼေႃႈ။ ယူႇတီႈလူင်ပွင်ၸိုင်ႈၵူဝ်းရီးယႃးၸၢၼ်းၶႃႈ တိုၵ်ႉႁၢင်ႈႁႅၼ်းလၢႆးတၢင်းၼႆၶႃႈၼေႃႈ ႁႃလၢႆးတၢင်း တႃႇတေၸႂ်ႉၸၢတ်ႈပၢၼ် ယူႇၵႂႃႇမိူၼ်ၵဝ်ႇ လူၺ်ႈမီးတၢင်းပဵၼ်ၶူဝ်ႇဝိတ်ႉ 19 ၼႆႉယူႇၼႆၶႃႈဢေႃႈ။ ဢေႃႈၶႃႈ။ ၽၢႆႇၵုမ်းထိင်းၵႅတ်ႇၶႄႁႄႉၵင်ႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈတၢင်းမိူင်းၵူဝ်းရီးယႃးၸၢၼ်းၼႆႉၶႃႈ ပိုၼ်ၽၢဝ်ႇၵႂႃႇဝႃႈ ၼႂ်းဝၼ်းထီႉ 24 လိူၼ်သႅပ်ႇထႅမ်ႇပႃႇ ပီ 2021 ၼႆႉၼႆၶႃႈဢေႃႈ တီႈၼႂ်းဝၼ်းလိူၼ် 10 လွင်ႈ 4 ၶမ်ႈ ပီတႆး 2115 ၼီႈၼႆႉၶႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်း တီႈၼႂ်းမိူင်းၵူဝ်းရီးယႃးၸၢၼ်း မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တိူဝ်းၶိုၼ်ႈယူႇ 2434 ၵေႃႉၼႆႉၼႆၶႃႈဢေႃႈ။ တေလႆႈဝႃႈ ပဵၼ်တူဝ်ၼပ်ႉဢၼ်တိူဝ်းၶိုၼ်ႈၼမ်လိူဝ် မိူဝ်ႈလိူၼ်ပူၼ်ႉမႃးၼၼ်ႉလူးၵွၼ်ႇၼႆၶႃႈဢေႃႈ။ ႁဝ်းၶႃႈလႆႈႁပ်ႉႁၼ်ၼႂ်းသိုဝ်ႇၶၢဝ်ႇ CNA တႅမ်ႈဝႆႉၼႂ်းၽိုၼ်လိၵ်ႈ ၽၢႆႇၵုမ်းထိင်းႁႄႉၵင်ႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈတၢင်းမိူင်းၵူဝ်းရီးယႃးၸၢၼ်းၼၼ်ႉ လၢတ်ႈဝႆႉဝႃႈ ႁူဝ်ၼပ်ႉၵူၼ်းတိတ်းၸပ်းလႄႈ ဢၼ်ပဵၼ်တၢင်းပဵၼ်ႁၢဝ်ႈႁႅင်းဝႆႉယူႇၼႆႉၼႆၶႃႈဢေႃႈ လႆႈလူႉတၢႆ ၵူႈလိူၼ်ပူၼ်ႉမႃးၼႆႉၼႆၶႃႈၼေႃႈ လႆႈလူႉတၢႆၵႂႃႇၼႆၶႃႈဢေႃႈ မီးယူႇမွၵ်ႈ ႁူဝ်ပၢၵ်ႇ 0.82% ၼႆႉၵူၺ်းၼႆၶႃႈ။ ၵူၼ်းထဝ်ႈဢႃႇယုယႂ်ႇၸိူဝ်းၼႆႉၵေႃႈ ယႃႇႁႄႉၵင်ႈ ၸွႆႈထႅမ်ႁႄႉၵင်ႈ လွင်ႈတိတ်းၸပ်းၸိူဝ်ႉမႅင်းဝႆႉယူႇယၢမ်းလဵဝ်ၼႆၶႃႈၼေႃႈ။ ယၢမ်းၽွင်းတေႃႈလဵဝ်ၼႆႉၶႃႈ ၸွမ်ၽွင်းလူင်မိူင်းၵူဝ်းရီးယႃးၸၢၼ်း ၶိမ်ႇပူႇၸွမ်ႇၼႆၶႃႈဢေႃႈ ၵေႃႈလၢတ်ႈဝႆႉဝႃႈ ၸူဝ်ႈၽွင်းဝၼ်းလိုဝ်ႈၵၢၼ်ၼႆႉၼႆၶႃႈဢေႃႈ ၵူၼ်းမိူင်းၵူႈၵေႃႉ ထုၵ်ႇလီႁဵတ်းသၢင်ႈၵႂႃႇၸွမ်း လွင်ႈၵႅတ်ႇၶႄႁႄႉၵင်ႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁႂ်ႈၼႅၼ်ႈၼႃယူႇၼႆၶႃႈဢေႃႈ ယႃႇပေႁႂ်ႈလႆႈယူႇမဝ်မၢင်ၼႆၶႃႈ။ သင်ဢမ်ႇၼၼ် တႃႇႁဝ်းၶႃႈတေလႆႈၸႂ်ႉၸၢတ်ႈပၢၼ်မိူၼ်ၵဝ်ႇၶိုၼ်းၼၼ်ႉၵေႃႈ ယိင်ႈၶႅၼ်းတေၸိူင်ႉထိုင်ႁိုင်ၵႂႃႇထႅင်ႈလူးၵွၼ်ႇၼႆၶႃႈဢေႃႈ။ လူင်ပွင်ၸိုင်ႈၵူဝ်းရီးယႃးၸၢၼ်းၵေႃႈ ယင်းတိုၵ်းသူၼ်းလၢတ်ႈႁႂ်ႈ ၵူၼ်းမိူင်းၸိူဝ်းလိုဝ်ႈၵၢၼ်ယဝ်ႉၼၼ်ႉ ဢၼ်ၵႂႃႇဢႅဝ်ႇလႄႇယူႇၸိူဝ်းၼႆႉၼႆၶႃႈၼေႃႈ ပွၵ်ႈမႃးၶိုၼ်းယဝ်ႉၵေႃႈ ႁႂ်ႈၶတ်းၸႂ် ၵူတ်ႇထတ်းၸိူဝ်ႉမႅင်းတၢင်းပဵၼ် ႁင်းၽႂ်မၼ်းယဝ်ႉၵွၼ်ႇ ၸင်ႇတေၶဝ်ႈႁဵတ်းၵၢၼ်ၶိုၼ်းလႆႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁႂ်ႈလႆႈၶတ်းၸႂ်လုမ်းလႃးတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ယူႇတီႈၵႅမ်ၽွင်းလူင်ၽၢႆႇပၢႆးယူႇလီ ၵူဝ်းရီးယႃးၸၢၼ်းၵေႃႈ လၢမ်းၶၢတ်ႈဝႆႉပႃးယူႇဝႃႈ ဝၢႆးသေဝၼ်းလိုဝ်ႈၵၢၼ်မူတ်းၵႂႃႇယဝ်ႉၼၼ်ႉၼႆၶႃႈ ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တေတိူဝ်းၶိုၼ်ႈထႅင်ႈယူႇၼႆၶႃႈဢေႃႈ။ ၽၢႆႇတၢင်းလူင်ပွင်ၸိုင်ႈၵူဝ်းရီးယႃးၸၢၼ်းၵေႃႈ တိုၵ်ႉႁၢင်ႈႁႅၼ်းၶူၼ်ႉႁႃလၢႆးတၢင်း တႃႇၵူၼ်းမိူင်းတေၸၢင်ႈၸႂ်ႉၸၢတ်ႈပၢၼ်မိူၼ်ၵဝ်ႇ ယူႇၵႂႃႇၸွမ်းတၢင်းပဵၼ်ၶူဝ်ႇဝိတ်ႉ 19 ယူႇသေၼႆၶႃႈ တေႃႇထိုင်လိူၼ်ထူၼ်ႈ 10 လိူၼ်ဢွၵ်ႇထူဝ်ႇပႃႇ ပီ 2021 သဵင်ႈၼႆႉၵေႃႈ ၵူၼ်းမိူင်းၵူဝ်းရီးယႃးၸၢၼ်း ႁူဝ်ပၢၵ်ႇ 80% တေလႆႈသမ်ႉယႃႈယႃႁႄႉၵင်ႈ ႁႂ်ႈယဝ်ႉတူဝ်ႈတင်းမူတ်းယူႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈၽၢႆႇတၢင်းၽွင်းလူင်ၽၢႆႇပၢႆးယူႇလီ ၶဝ်လၢတ်ႈဝႆႉၼႆၶႃႈၼေႃႈ။ ဢေႃႈၶႃႈ။ လွင်ႈၵုမ်းထိင်း ၼႂ်းတွၼ်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၸိူဝ်းၼႆႉၼႆၶႃႈ တေလူတ်းယွမ်းလူင်းၵႂႃႇလွႆးလွႆးသေယဝ်ႉၵေႃႈ ၶၵ်ႉၵၢၼ်ငၢၼ်း ၽႅၼ်ၵၢၼ်မႁႃႇပျူႇႁႃႇၸိူဝ်းၼႆႉၵေႃႈ တေၽေႃႇၼမ်ႉလႄႈတူဝ် ႁဵတ်းသၢင်ႈၵႂႃႇလွႆးလွႆးၼႆၶႃႈဢေႃႈ။ ယဝ်ႉၵေႃႈ ၸွမ်ၸိုင်ႈမိူင်းၵူဝ်းရီးယႃးၸၢၼ်း မုၼ်းၸေႇဢိၼ်းၶႃႈ ၵေႃႈယင်းလၢတ်ႈဝႆႉပႃးမိူၼ်ၵၼ်ဝႃႈ ပဵၵ်ႉသမ်ႉဝႃႈ လွၵ်းလၢႆးၽႅၼ်ၵၢၼ် ဢၼ်ႁၢင်ႈႁႅၼ်းဝႆႉယူႇၼႆႉၼႆၶႃႈဢေႃႈ ဢမ်ႇၸၢင်ႈတႅၼ်းတၢင်လွၵ်းလၢႆး လွင်ႈၵုမ်းထိင်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 လႆႈၵမ်းလဵဝ်သေတႃႉၵေႃႈ ၼႂ်းတွၼ်ႈႁပ်ႉသူင်ႇယႃႈယႃႁႄႉၵင်ႈ တီႈတၢင်းမိူင်းၵူဝ်းရီးယႃးၸၢၼ်းၼႆႉၵေႃႈ ၶႅၼ်းလိူဝ်သေတၢင်ႇမိူင်းၸိူဝ်းၼႆႉယူႇၼႆၶႃႈဢေႃႈ။ ယုမ်ႇယမ်ဝႃႈ လိူၼ်ၼႃႈၼႆႉၵေႃႈ လွင်ႈသမ်ႉယႃႈယႃႁႄႉၵင်ႈ တီႈၼႂ်းမိူင်းၵူဝ်းရီးယႃးၸၢၼ်း တေယဝ်ႉတူဝ်ႈလီငၢမ်းၵႂႃႇယူႇၼႆၶႃႈ။ လိူၼ်ၼႃႈၼႆႉၼႆၶႃႈၼေႃႈ ၼႂ်းလိူၼ်ဢွၵ်ႇထူဝ်ႇပႃႇၼႆႉၼႆၶႃႈဢေႃႈ။ ၼႂ်းဝူင်ႈၼႆႉၵူၺ်းၼင်ႇၵဝ်ႇၶႃႈ တီႈၵူဝ်းရီးယႃးၸၢၼ်းၵေႃႈ လႆႈၸွႆႈထႅမ်ယႃႈယႃႁႄႉၵင်ႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ပၼ်တီႈတၢင်းမိူင်းဝႅတ်ႉၼၢမ်း ယူႇတႃႇ 1 လၢၼ်ႉတူတ်ႉမိူၼ်ၵၼ်ၼႆၶႃႈ။ ယဝ်ႉၵေႃႈ တေႃႇထိုင်ၼႂ်းဝၼ်းထီႉ 3 လိူၼ်ၼႃႈ ၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2021 ၼႆႉ ၵူဝ်းရီးယႃးၸၢၼ်း ယင်းတိုၵ်ႉတေၸႂ်ႉႁႂ်ႈၵူၼ်းမိူင်းယူႇႁၢင်ႇၵႆၵၼ် ၸွမ်းၼင်ႇပိူင်ၵုမ်းထိင်းတၢင်းပဵၼ်ၶူဝ်ႇဝိတ်ႉ 19 မီးၼၼ်ႉသေ မိူၼ်ၼင်ႇ လၢၼ်ႉတၢင်းၵိၼ်တၢင်းယႅမ်ႉၸိူဝ်းၼႆႉၵေႃႈ ယင်းတိုၵ်ႉမီး မၢႆမီႈလွင်ႈၵုမ်းထိင်း ပိုတ်ႇၽုၺ်ႇဝႆႉယူႇမိူၼ်ၵၼ်ၼႆၶႃႈၼေႃႈ။ ယင်း ဢေႃႈၶႃႈ တိုၵ်ႉလႆႈဢဝ်မၢႆမီႈသေ ဢဝ်ၵေႃႈၵုမ်းထိင်းဝႆႉယူႇၼႆၶႃႈဢေႃႈ။ ယဝ်ႉၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈတၢင်းမိူင်းၵူဝ်းရီးယႃးၸၢၼ်းၼႆႉၵေႃႈ ႁူမ်ႈတင်းသဵင်ႈမီးၵႂႃႇ 295,132 ၵေႃႉၼႆၶႃႈၼေႃႈ။ ႁူဝ်ၼပ်ႉၵူၼ်းမိူင်းၵူဝ်းရီးယႃးၸၢၼ်းၶႃႈ တႃႇ 52 လၢၼ်ႉၵေႃႉၼႆႉၼႆၶႃႈၼေႃႈ။ ၵူၼ်းမိူင်းဢၼ်လႆႈသမ်ႉယႃႈယႃႁႄႉၵင်ႈ ၶဵမ်ဢွၼ်တၢင်းသုတ်းၼႆႉ မီးယူႇႁူဝ်ၼပ်ႉ 72.3% ၼႆၶႃႈဢေႃႈ။ ယဝ်ႉၵေႃႈ ႁူဝ်ၼပ်ႉၵူၼ်းဢၼ်သမ်ႉယဝ်ႉတင်းသွင်ၶဵမ်ၼၼ်ႉ မီးယူႇမွၵ်ႈ 44% ၼႆၼႆၶႃႈ။ ဢေႃႈၶႃႈ။